သၽႃးၽၢႆႇႁဵတ်းဢွၵ်ႇမၢႆမီႈ ၼႂ်းပိူင်ၽၢင်လူင်ပွင်ၸိုင်ႈတီႇမူဝ်ႇၶရေႇသီႇၼႆႉ လႆႈၸႅၵ်ႇၽႄဝႆႉလၵ်းၼမ်းသၢမ်ဢၼ်၊ ၽၢႆႇႁဵတ်းဢွၵ်ႇမၢႆမီႈ၊ ၽၢႆႇဢုပ်ႉပိူင်ႇ လႄႈ ၽၢႆႇတႅပ်းတတ်းတြႃး။ လၵ်းၼမ်းဢၼ်ၼိုင်ႈလႄႈဢၼ်ၼိုင်ႈ တေလႆႈလူလွမ်ပႂ်ႉတူၺ်းၵုမ်းထိင်းၵၼ်။ ၼႂ်းၼၼ်ႉ ဢႃႇၼႃႇတႃႇႁဵတ်းဢွၵ်ႇမၢႆမီႈၼႂ်းမိူင်းမၢၼ်ႈၼႆႉ ၵမ်ႈၼမ်တေမီးၼႂ်းမိုဝ်းၽူႈတႅၼ်းၽွင်း ဢၼ်ၵူၼ်းမိူင်းလိူၵ်ႈၶိုၼ်ႈမႃးၵမ်ၸိုဝ်ႈၼႂ်းပၢင်လိူၵ်ႈတင်ႈၼၼ်ႉ။ ၽၢႆႇႁဵတ်းဢွၵ်ႇမၢႆမီႈမိူင်းမၢၼ်ႈ ၼႂ်းၸၼ်ႉမိူင်းႁူမ်ႈတုမ်ၼၼ်ႉ တေမီးသၽႃးသွင်တွၼ်ႈ၊ သၽႃးၸိူဝ်ႉၸၢတ်ႈ လႄႈ သၽႃးၵူၼ်းမိူင်း။ ၼႂ်းၸၼ်ႉၸႄႈမိူင်းလႄႈၸႄႈတိူင်းၵေႃႈ တေမီးသၽႃးၸႄႈမိူင်း ဢမ်ႇၼၼ် သၽႃးၸႄႈတိူင်း။ ပုၼ်ႈတႃႇၼႃႈတီႈၽွင်းငမ်းတူဝ်ၵဝ်ႇၵေႃႈ ပၼ်ဝႆႉသုၼ်ႇတႃႇႁႅၼ်းပၵ်းပိူင်မၢႆမီႈယူႇၵမ်ႈၽွင်ႈ။ တီႈၼႂ်းသၽႃးၵူၼ်းမိူင်း ၸၼ်ႉသၽႃးမိူင်းႁူမ်ႈတုမ်ၼႆႉ တေၶွတ်ႇၽွတ်ႈဝႆႉၽူႈတႅၼ်းၽွင်း တင်းမူတ်း 440 ၵေႃႉလႄႈ ၼိုင်ႈၸႄႈဝဵင်းလႂ် တေမၵ်းမၼ်ႈဝႆႉပၼ် ၶဵတ်ႇလိူၵ်ႈတင်ႈၼိုင်ႈတီႈသေ တေလိူၵ်ႈတင်ႈၼေႃႇတႅၼ်းၽွင်းၼိုင်ႈၵေႃႉ။ ဢိင်ၼိူဝ်ၵူၼ်းမိူင်းသေ တေမီးသုၼ်ႇလိူၵ်ႈၽူႈတႅၼ်းၽွင်းတင်းမူတ်း 330 ၵေႃႉ၊ ဢၼ်ၵိုတ်းတႃႇ 110 ၵေႃႉၼၼ်ႉ ၸိူဝ်းပဵၼ်ၽူႈတႅၼ်းၽွင်းတၢင်တူဝ်သိုၵ်းသေ တေပဵၼ်ၸွမ်ပွင်ၵၢၼ်သိုၵ်း ၵေႃႉတၢင်သဵၼ်ႈၸိုဝ်ႈပၼ်။ ထႅင်ႈသၽႃးၸိူဝ်ႉၸၢတ်ႈ ၸၼ်ႉသၽႃးမိူင်းႁူမ်ႈတုမ်တႄႉ တေၶွတ်ႇၽွတ်ႈဝႆႉၽူႈတႅၼ်းၽွင်း တင်းမူတ်း 224 ၵေႃႉ။ တႃႇၸႄႈတိူင်းလႄႈၸႄႈမိူင်း ဢၼ်ၼိုင်ႈတင်းဢၼ်ၼိုင်ႈၼၼ်ႉ တေၸႅၵ်ႇဝႆႉၽူႈတႅၼ်းၽွင်း 12 ၵေႃႉၽတ်းၽဵင်ႇသေ ၽူႈတႅၼ်းၽွင်းတႃႇ 168 ဢွင်ႈတီႈၼၼ်ႉ ၵူၼ်းမိူင်းတေပၼ်ၶႅပ်းၵၢင်ၸႂ်သေ လိူၵ်ႈတင်ႈၶိုၼ်ႈမႃး။ ဢၼ်ၵိုတ်းတႃႇ 56 ၵေႃႉ ၸိူဝ်းပဵၼ်ၽူႈတႅၼ်းၽွင်းတၢင်တူဝ်သိုၵ်းၼၼ်ႉ တေပဵၼ်ၸွမ်ပွင်ၵၢၼ်သိုၵ်း ၵေႃႉတၢင်သဵၼ်ႈၸိုဝ်ႈပၼ်။ တႃႇတႅၼ်းၽွင်းၸႄႈတိူင်းလႄႈၸႄႈမိူင်းၼၼ်ႉတႄႉ တေမၵ်းမၼ်ႈပၼ်ၶဵတ်ႇလိူၵ်ႈတင်ႈ ၼိုင်ႈၸႄႈဝဵင်းလႂ် သွင်ဢွင်ႈတီႈသေ တေလိူၵ်ႈတင်ႈၼေႃႇတႅၼ်းၽွင်း ၼိုင်ႈဢွင်ႈတီႈလႂ်ၼိုင်ႈၵေႃႉ။ တႃႇၽူႈတႅၼ်းၽွင်းၸႄႈမိူင်းလႄႈၸႄႈတိူင်း 14 တီႈၼၼ်ႉ ၵူၼ်းမိူင်းမီးသုၼ်ႇလိူၵ်ႈၽူႈတႅၼ်းၽွင်းလႆႈတင်းမူတ်း 644 ဢွင်ႈတီႈ။ ၼွၵ်ႈလိူဝ်ၼၼ်ႉ ပုၼ်ႈတႃႇၸၢဝ်းၶိူဝ်းဢွၼ်ႇ ၸႄႈမိူင်း ၸႄႈတိူင်း ဢၼ်ဢမ်ႇမီးၼႃႈတီႈၽွင်းငမ်းတူဝ်ၵဝ်ႇၼၼ်ႉ သင်မီးႁူဝ်ၼပ်ႉၵူၼ်းႁူဝ်ပၢၵ်ႇ 0.1% ၸိုင် တေလိူၵ်ႈတင်ႈၼေႃႇတႅၼ်းၽွင်းၸၢဝ်းၶိူဝ်းထႅင်ႈၼိုင်ႈၵေႃႉ။ ယွၼ်ႉၼၼ် တႃႇၽူႈပၼ်ၶႅပ်းၵၢင်ၸႂ်ၸၢဝ်းၶိူဝ်းၼၼ်ႉ တေလႆႈပၼ်ၶႅပ်းၵၢင်ၸႂ်တင်းမူတ်းသီႇမဵဝ်း။ ပုၼ်ႈၽွၼ်းလမ်ႇလွင်ႈတႃႇၽူႈတႅၼ်းၽွင်း ၸိူဝ်းယူႇၼႂ်းသၽႃးၽၢႆႇႁဵတ်းဢွၵ်ႇမၢႆမီႈ။ ၼိုင်ႈ ပဵၼ်ၽူႈတၢင်တူဝ်ပၼ် ၽူႈၸိူဝ်းၵမ်ႉထႅမ်ပၼ်ၶႅပ်းၵၢင်ၸႂ်တူဝ်ၸဝ်ႈၵဝ်ႇ ႁူမ်ႈပႃးၽူႈၸိူဝ်းပၼ်ၶႅပ်းၵၢင်ၸႂ်ၼေႃႇတႅၼ်းၽွင်းတၢင်ႇၵေႃႉ ၼႂ်းၶဵတ်ႇလိူၵ်ႈတင်ႈ။ သွင် တေလႆႈမူတ်းမႄးၽိူမ်ႉထႅမ်လႄႈ ထတ်းဢွၵ်ႇပႅတ်ႈမၢႆမီႈ ဢၼ်ဢမ်ႇမီးၼမ်ႉတွၼ်းပုၼ်ႈတႃႇၸိုင်ႈမိူင်းလႄႈၵူၼ်းမိူင်း။ သၢမ် တေလႆႈပူင်တမ်းပၼ်မၢႆမီႈမႂ်ႇ ဢၼ်တေမီးၼမ်ႉတွၼ်းပုၼ်ႈတႃႇၸိုင်ႈမိူင်းလႄႈၵူၼ်းမိူင်း။ သီႇ တေလႆႈတွင်ႈထၢမ်ၶေႃႈထၢမ် လွင်ႈႁဵတ်းသၢင်ႈၵၢၼ်ငၢၼ်းၽွင်းလူင်လူင်ပွင်ၸိုင်ႈၶဝ်။ ႁႃႈ တေလႆႈတၢင်ႇယွၼ်းၶေႃႈတၢင်ႇလဝ်ႈ၊ တေလႆႈတိုၵ်းသူၼ်းပႃးတႃႇႁဵတ်းသၢင်ႈ။ ႁူၵ်း တေလႆႈႁူမ်ႈႁဵတ်းသၢင်ႈၸွမ်းၽူႈတႅၼ်းၽွင်းတၢင်ႇပႃႇတီႇ။ ၸဵတ်း ၶဝ်ႈႁူမ်ႈႁဵတ်းသၢင်ႈၼႃႈၵၢၼ်တႃႇလွင်ႈၶိုၼ်ႈယႂ်ႇၶဵတ်ႇလိူၵ်ႈတင်ႈ။ ပႅတ်ႇ တေလႆႈလူင်းတွင်ႈထၢမ်သဵင်တၢင်ႇလၢတ်ႈၽူႈပၼ်ၶႅပ်းၵၢင်ၸႂ် ၼႂ်းၼႃႈတီႈၶဵတ်ႇလိူၵ်ႈတင်ႈမၢၼ်ႇမၢၼ်ႇ။